ဢႃႈပုမ်ႇ ၼူၵ်ႉၵိဝ်းဝူဝ်း။ မိူဝ်ႈၵွၼ်ႇဢွၼ်ပူၼ်ႉမႃးၼႆႉ မီးဝၢၼ်ႈယၢင်းလမ်တီႈၼိုင်ႈ ဢၼ်ယူႇသဝ်းၼႂ်းပႃႇထိူၼ်ႇလူင်ႁူၺ်ႈလိုၵ်ႉလူင် တီႈဢၼ်ပဵၼ်ထိူၼ်ႇပဵၼ်ၶိူဝ်းၼၼ်ႉၵူၺ်းၵူၺ်း။ ၵႃႈတီႈၼႂ်းထိူၼ်ႇလူင်ၼၼ်ႉၵေႃႈ မီးၸဵမ်မီသိူဝ် တိုင်ၵႂၢင်ယိူင်းၽၢၼ်း ၸၢတ်ႈၶၢႆး ပၢင်တၢႆး ၵႆႇထိူၼ်ႇ ၼူၵ်ႉၵၢတ်ႇ ၼူၵ်ႉယုင်းလႆ ၸႃႉၵႃႇၸိူဝ်းၼႆႉယဝ်ႉ။ ပေႃးႁူဝ်ၶမ်ႈၵၢင်ၼႂ် သဵင်ႁွင်ႉသဵင်ၶၼ်တူဝ်ထိူၼ်ႇၶဝ်ၸိူဝ်းၼၼ်ႉၵေႃႈ ပေႃးမေႃးပၼ်းလူင်းၵႂႃႇသဵင်ႈလႄႈ မိူၼ်ႁၢင်ႈငိၼ်းၵျေႃႇငိၼ်းမူၼ်ႈယူႇဝႆႉႁင်းၶဝ်ယဝ်ႉ။ ၸွင်ႇမီးသေယၢင်းလမ်သွင်ၵေႃႉပူႇဢွၵ်ႇ ဢၼ်ႁိူၼ်းၶႃႁမ်ႉယူႇၵႆပိူၼ်ႈဝႆႉတၢၼ်ႇတၢၼ်ႇၼၼ်ႉလႄႈ ၶႃပူႇဢွၵ်ႇၼႆႉ ႁဵတ်းၵိၼ်ႁႆႈသႆႉၵိၼ်ၵၢၼ်ဢွၼ်ႇၵူၺ်းလႄႈ ပေႃးၽႃႉပၢင်ႇမိူင်းလႅင်းမႃးၵေႃႈ ၽၵ်းပႅမ်းပႃးၽႃႉပႃးသဵမ် ဢွၵ်ႇၵႂႃႇတွႆႇႁႆႈဝဵၵ်ႈသူၼ် လဵင်ႉသၢႆၸႂ်ဢွၼ်ႇၶႃၸိူင်ႉၼၼ်ၵူႈဝၼ်းၵူႈဝၼ်းယဝ်ႉ။ ႁႆႈဢွၼ်ႇၶႃပူႇဢွၵ်ႇၼႆႉ ႁမ်ႉၶႅမ်ႉၼႃႇ ၶဝ်ႈႁႆႈၶႃၵေႃႈလီသေႁႆႈပိူၼ်ႈလႄႈ ၶႃၵူဝ်တူဝ်ထိူၼ်ႇမႃးယႃႉမႃးၵဝ်းႁႆႈၶႃ။ ႁဵတ်းၼၼ်သေ ပူႇယၢင်းလမ်ၵေႃႉၼွၼ်းပႂ်ႉႁႆႈၶႃ ၼၢႆးယၢင်းလမ်ၵေႃႉမိူဝ်းၼွၼ်းပႂ်ႉတီႈႁိူၼ်းၶႃယဝ်ႉ။ ဢိူဝ်ႈ ဝႃႈႁွတ်ႈထိုင်ၵၢင်ၶမ်ႈမႃး ၽွင်းမိူဝ်ႈဢၼ်ပူႇယၢင်းၼွၼ်းယူႇတီႈၼႂ်းထဵင်ဢွၼ်ႇၶႃၼၼ်ႉ ၽူၼ်လူင်လူမ်းလူင် ထူဝ်းပတ်ႉမႃးႁႅင်းၼႃႇလႄႈ ၵႃႈပဵၼ်တူဝ်ထိူၼ်ႇၵေႃႈ ဢွၵ်ႇမႃးယႃႉမႃးတဝ်ႁႆႈၶႃဢမ်ႇယဝ်ႉဢမ်ႇဝၢႆး။ ပူႇယၢင်းလမ်ဢမ်ႇပဵၼ်လပ်းပဵၼ်ၼွၼ်း ႁိုတ်းႁိုတ်းႁတ်းႁတ်းသႂ်ႇၵေႃႈ မိူၼ်ႁၢင်ႈတူဝ်ထိူၼ်ႇၶဝ် တိုၵ်ႉမႃးယႃႉမႃးၸီႉႁူဝ်ႉၶႃယူႇတိၵ်းလႄႈ ပူႇယၢင်းလမ်ၸွင်ႇဢဝ်ပိုၼ်ၵၢင်ႇထိုၵ်းမၼ်းၼၼ်ႉ ၸုပ်ႈသႂ်ႇၼႂ်းၼမ်ႉၵွင်ႉသေ လမ်းပိုတ်းလမ်းယိုဝ်းတူဝ်ထိူၼ်ႇလႄႈ သတ်းထိူၼ်ႇၵေႃႈတူၵ်းၸႂ်သေ ဢွၼ်ၵၼ်ပၢႆႈၵႂႃႇႁင်းၽႂ်ႁင်းမၼ်းယဝ်ႉ။ ၼၢႆးယၢင်းလမ်ၼၼ်ႉၵေႃႈ ဢမ်ႇပဵၼ်လပ်းပဵၼ်ၼွၼ်း ၵုမ်ႇၵႃႇၸႂ်ၸပ်းၸႂ်တိတ်းပူႇယၢင်းလမ်မၼ်းလႄႈ မၼ်းၼွၼ်းသေဝူၼ်ႉယူႇႁင်းမၼ်းဝႃႈ ထဵင်ဢွၼ်ႇႁႃးပူႇဢွၵ်ႇၼၼ်ႉ လဵၵ်ႉၼႃႇလႄႈ ပေႃးလူမ်းထူဝ်းလူမ်းထွင်းႁႅင်း ပေႃးပဵၼ်တၢၼ်ႇၼၢႆးတႄႉ ယူဝ်ႇၶေးထဵင်ႁႃးၼၼ်ႉ ပေႃးလူမ်းယဝ်ႉႁိုဝ်ဢမ်ႇႁူႉၼေႃႈ။ ၶိင်းထဝ်ႈၵဝ်သမ်ႉ တေၵႂႃႇယူႇတီႈလႂ် တင်းသတ်းထိူၼ်ႇၵေႃႈလိူင်ႇၼႃႇႁေ ၶိင်းထဝ်ႈၵဝ်တေပဵၼ်ႁိုဝ်ၵေႃႈဢမ်ႇႁူႉယဝ်ႉၼႆ။ ဢႃႈ ပဵၼ်ႁိုဝ်ၵေႃႈ ၵဝ်တေၵႂႃႇတူၺ်းမၼ်းၵႂႃႇၼႆသေ ၼၢႆးယၢင်းလမ်ၵေႃႈ တိုဝ်းဢဝ်ၵုပ်းမၼ်းယဝ်ႉ လတ်းၼမ်ႉလတ်းၽူၼ်လူင်ၵႂႃႇ။ ၽူၼ်လူင်လူမ်းလူင်ၵေႃႈ မႃးသႂ်ႇႁႃႇၼိုင်ႈယဝ်ႉႁႃႇၼိုင်ႈ။ ၼၢႆးယၢင်းလမ်ၵေႃႈ ယမ်းၵႂႃႇတင်းတူဝ်ယဝ်ႉ တင်းယမ်းတင်းၵတ်းလူင်းၵႂႃႇတိၵ်းတိၵ်း။ ၵႃႈဢမ်ႇႁွတ်ႈႁႆႈၶႃပူႇဢွၵ်ႇၼၼ်ႉ မၼ်းတိုၼ်းဢမ်ႇၵိုတ်းဢမ်ႇလိုဝ်ႈလႃးလႃး။ ႁိုဝ်မၼ်းၵႂႃႇထိုင်ႁႆႈၶႃယဝ်ႉ မၼ်းမုင်ႈႁၼ်ၽႆးပူႇယၢင်းလမ် ၶုၼ်ႇႁိူဝ်ႈမွတ်ႇႁိူဝ်ႈမွတ်ႇယူႇၼႂ်းထဵင်ၼၼ်ႉလႄႈ ၼၢႆးယၢင်းလမ်ၵေႃႈ ၸႂ်ၸူမ်းၼႃႇ ၸွင်ႇၽုၺ်ႇၽၵ်းတူၵိူၼ်ႇႁူဝ်ႉၶႃသေ ပႆၵႂႃႇၸူးထဵင်ဢွၼ်ႇၶႃယဝ်ႉ။ ပူႇယၢင်းလမ်လႆႈငိၼ်းသဵင်ၽုၺ်ႇၽၵ်းတူၵိူၼ်ႇလႄႈ မၼ်းၸွင်ႇလၢတ်ႈဝႃႈ သတ်းၸိူဝ်းၼႆႉ ၵဝ်ယူဝ်ဝႃႈ ၶဝ်ပေႃးၵႂႃႇမူတ်းယဝ်ႉၼႃႇ။ ပူႇယၢင်းလမ်ယူႇၼိူဝ်ႁၢၼ်ႉထဵင်ဢွၼ်ႇမၼ်းၼၼ်ႉသေ ၶွင်ႇတူၺ်းလႆႈႁၼ်လမ်ၽိုတ်ႉၽိုတ်ႉသေ တူင်ႉယုၵ်းတူင်ႉယုၵ်း ၶဝ်ႈမႃးၸူးထဵင်မၼ်းလႄႈ မၼ်းၵေႃႈဢဝ်ပိုၼ်ၵၢင်ႇၸုပ်ႈၼမ်ႉၵွင်ႉသေ ပိုတ်းပၼ်တီႈတူဝ်ဢၼ်လမ်ၽိုတ်ႉၽိုတ်ႉၼၼ်ႉ။ ပေႃးဝႃႈပူႇယၢင်းလၼ်ႇၵၢင်ႇထိုၵ်းမၼ်းယဝ်ႉၵေႃႈ သဵင်ႁွင်ႉၼၢႆးယၢင်းလမ် မႃးဢဝ်ႁဝ်းလႄႈၶိင်းထဝ်ႈ မႃးတူၺ်းႁဝ်းလႄႈ ႁဝ်းတေတၢႆယဝ်ႉ ႁဝ်းၸဵပ်းႁဝ်းၶိုၼ်ႈၵႂႃႇမူတ်းယဝ်ႉ။ သဵင်ႁွင်ႉသဵင်ႁႆႈၼႆႉတႄႉ ဢမ်ႇၸၢင်ႈလၢတ်ႈယဝ်ႉ။ ပူႇယၢင်းလႆႈငိၼ်းသဵင်မေးမၼ်းယဝ်ႉ ၵျွၵ်းလူင်းႁၢၼ်ႉထဵင်သေ ၼႅတ်ႈၵႂႃႇဢဝ် ၵႂႃႇႁွပ်ႇၵႂႃႇဢုမ်ႈဢဝ်မေးမၼ်း။ ပူႇယၢင်းၵေႃႈဝႃႈ သူဢိူၺ်း ႁဝ်းၵိုတ်းထၢင်ႇဝႃႈ သူပဵၼ်ဝူဝ်းထိူၼ်ႇလႄႈ ႁဝ်းလႆႈပိုတ်းၺႃးဢိူဝ်ႈ ယႃႇဝႆႉၸႂ်ၼၵ်း ၸႂ်ၸင်းသင်တေႃႇႁဝ်းလႄႈၼႃႈ ႁဝ်းတွင်းပၢၼ်ႇသူယဝ်ႉ။ ၼၢႆးယၢင်းလမ်ၼၼ်ႉၵေႃႈ တင်းႁွင်ႉတင်းပွင်ႉသေ ႁဝ်းဢမ်ႇယုမ်ႇၵႂၢမ်းသူ သူၼႆႉႁဵတ်းလႆႈႁင်းႁဝ်းၼႃႇ။ ဝႃႈဢမ်ႇဝႃႈ ၶိင်းၼႆႉလၵ်ႉလဵၼ်ႈမေးၼွႆႉဝႆႉၸူႉမၢႆၵႂႃႇၼႆႉ ႁဝ်းတႃႉဝႃႈႁၵ်ႉသူ ၼွၼ်းပေႃးဢမ်ႇလပ်း ၸႂ်ၸပ်းသူ မႆႈၸႂ်တႃႇသူလႄႈ ၶၢမ်ႇလတ်းၼမ်ႉလတ်းၽူၼ်လူင်မႃး လပ်းသိင်ႇလပ်းၽိုတ်ႉၵေႃႈ ႁဝ်းလမ်တိုၼ်ႇလမ်တၢၼ်သေမႃး ဢၵျွင်းဝႃႈ သူတေပႂ်ႉၵျၢမ်ႇဢဝ်ႁဝ်းတၢႆလူင်ၼႆႉၼေႃႈ ၸိုင်သူပေႉမႃးၸႂ်ၵူတ်ႉတေႃႇႁဝ်းၼႆသေ ႁွင်ႉႁွင်ႉႁႆႈႁႆႈ တေႃႇပေႃးသဵင်ႈသၢႆၸႂ်မၼ်းၵႂႃႇယူႇယဝ်ႉ။ ပူႇယၢင်းၼၼ်ႉၵေႃႈ ပေႃးဝႃႈမေးမၼ်းပူၼ်ႉသၢႆၸႂ်ၵႂႃႇယဝ်ႉၵေႃႈ ဢဝ်တူဝ်တၢႆမေးမၼ်းၵႂႃႇတၢင်ႇသႂ်ႇၼိူဝ်ၵွင်ၽိုၼ်းသေ ပိူဝ်ႈတႃႇတေလႆႈၸုတ်ႇၽဝ်ၼၼ်ႉ မၼ်းယၵ်ႉတူၺ်းၶၢပ်ႈတူဝ်မေးမၼ်းသေ ငိၼ်းဢီးလူမေးမၼ်းၼႃႇလႄႈ ပွင်ႉၶၢင်းႁွင်ႉႁႆႈ မၢၵ်ႇႁူဝ်ၸႂ်ထၢၼ်ႈပေႃးတေတႅၵ်ႇလႅဝ်ယဝ်ႉ။ ပူႇယၢင်းၵေႃႈ ၸွင်ႇဢဝ်ၽႆးၸုတ်ႇသႂ်ႇတီႈၽိုၼ်းၼၼ်ႉသေ ၶဝ်ႈၵႂႃႇၼွၼ်းသႂ်ႇတီႈႁိမ်းၶၢင်ႈမေးမၼ်းၼၼ်ႉယဝ်ႉ။ ပေႃးဝႃႈတင်းသွင်လႆႈတၢႆပူၼ်ႉၵႂႃႇသေၸၢတ်ႈၵူၼ်းယဝ်ႉ ၶႃပူႇဢွၵ်ႇလႆႈၵႂႃႇၵိူတ်ႇပဵၼ်ၼူၵ်ႉၵိဝ်းဝူဝ်းထႅင်ႈ။ ၵွပ်ႈဢၼ်ၼၢႆးယၢင်းလမ်ထၢင်ႇၽိတ်းထၢင်ႇထိူမ်တေႃႇၽူဝ်မၼ်းသေတၢႆၵႂႃႇလႄႈ ထိုင်လႆႈပဵၼ်ၸၢတ်ႈၼူၵ်ႉမႃးသေၵေႃႈ ၶႃဢမ်ႇယူႇၸွမ်းၵၼ်လႆႈ ယူႇၼိူဝ်တူၼ်ႈမႆႉၵေႃႉတူၼ်ႈတူၼ်ႈသေ တီႈဢၼ်တေႃႇတႄႉမုင်ႈႁၼ်ၵၼ်ၼၼ်ႉၵူၺ်း။ ပေႃးၸပ်းၵွၼ်းမႃးၵေႃႈ ၼွၼ်းၼိုင်ႈတီႈၼိုင်ႈတူဝ်လႄႈ ပေႃးဝႃႈၼူၵ်ႉတူဝ်ပေႃႈႁွင်ႉၶၼ်ဝႃႈ ၵိဝ်းဝူဝ်း ၵိဝ်းဝူဝ်းၼႆ ၼူၵ်ႉတူဝ်မႄႈၼၼ်ႉၵေႃႈ သမ်ႉႁွင်ႉထေႃႈၶိုၼ်းဝႃႈ ၵူတ်ႉ ၵူတ်ႉ ႁဵတ်းၼႆယူႇ သွင်တူဝ်သွင်တူဝ်ၸွမ်းၵၼ်ယဝ်ႉ။ ၵိဝ်းဝူဝ်းဢၼ်ဝႃႈၼႆႉ မၼ်းပွင်ႇဝႃႈ ႁဝ်းၵိုတ်းထၢင်ႇ သူပဵၼ်ဝူဝ်းထိူၼ်ႇလႄႈ ႁဝ်းလႆႈယိုဝ်းတိူဝ်ႉမႅၼ်ႈသူယဝ်ႉ။ ၵူတ်ႉ ၵူတ်ႉ ဢၼ်ဝႃႈၼၼ်ႉၵေႃႈ ပွင်ႇဝႃႈသူၼႆႉၸႂ်ၵူတ်ႉၼႃႇလႄႈ ဢဝ်ၵၢင်ႇၵွင်ႈပိုတ်းယိုဝ်းႁဝ်းတၢႆၼႆၶႃႈယဝ်ႉ။ ဢပုမ်ႇပွတ်းႁဝ်းၶႃႈ ၼူၵ်ႉၵူဝ်းဝူဝ်း သုတ်းယဝ်ႉၶႃႈ။ မႂ်ႇသုင်ၵူႈၵေႃႉၶႃႈ။